သဵင်ၶၢဝ်ႇၽူႈတွႆႇႁွၵ်ႈ ၶဝ်ႈယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ၶိုၼ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ႁူပ်ႉထူပ်းၵၼ်ၸွမ်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇ ယၢမ်းဝၢႆးဝၼ်း 3 မူင်းပၢႆ ၶၢဝ်းယၢမ်းတၢင်းမိူင်းထႆးၼႆၶႃႈ။ မိူဝ်ႈၼႆႉၵေႃႈ မႅၼ်ႈယူႇၼႂ်းဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ပီတႆးႁဝ်းၶႃႈ 2122 လိူၼ်ၸဵင်လွင်ႈ 6 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈၼေႃႈ။ ႁူပ်ႉထူပ်းၵၼ်တွၼ်ႈဝၢႆးဝၼ်းၶႃႈဢေႃႈ။ ယူႇတီႈလႂ်တၢင်းလႂ်သေ ၶဝ်ႈမႃးပၼ်ႁႅင်းဝႆႉၼႆၸိုင် တွင်ႈတၵ်ႉမႃးလႆႈၶႃႈ။ ယဝ်ႉၵေႃႈ ၽၢၵ်ႇၸႂ်လၢႆႉၸႂ်သျႄးပၼ်ပႃးသေၵမ်းၼႆၶႃႈဢေႃႈ။ မိူဝ်ႈၼႆႉ ဢွၼ်တၢင်းသုတ်းၵေႃႈ တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇလွင်ႈၶၢဝ်ႇငၢဝ်း သိုၵ်းမၢၼ်ႈသင်ႇႁႂ်ႈႁၢၼ်ႉၶၢႆၶူဝ်း ၵၢင်ဝဵင်းတူၼ်ႈတီး 200 ပၢႆ ပိၵ်ႉၶၢႆႉ ၼႂ်းၶၢဝ်းတၢင်းလိူၼ်လဵဝ်။ ႁၢၼ်ႉတၢင်ႉၶၢႆ 200 ပၢႆ ႁိမ်းၸမ်သူၼ်မွၵ်ႇဢွင်ႇသၢၼ်း တၢင်းၶၢင်ႈပၢင်ႇလဵၼ်ႈဢဵၼ်ႁႅင်း ၵၢင်ဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼၼ်ႉ ႁွင်ႈၵၢၼ်ၾၢႆႇလဵၼ်ႈႁႅင်း တႂ်ႈသိုၵ်းမၢၼ်ႈ ဢွၵ်ႇလိၵ်ႈသင်ႇၶၢႆႉ ႁႂ်ႈယဝ်ႉတူဝ်ႈ ၼႂ်းၶၢဝ်းတၢင်း 1 လိူၼ်ၼႆၶႃႈ။ လိၵ်ႈပိုၼ်ၽၢဝ်ႇ ဢွၵ်ႇမႃးမိူဝ်ႈဝၼ်းထီႉ 1 လိူၼ်တီႇသႅမ်ႇပႃႇဝႃႈ တႃႇတေသၢင်ႈႁူင်းလဵၼ်ႈႁႅင်းလႄႈ ဢၢင်ႇလဵၼ်ႈၼမ်ႉ ႁႂ်ႈၶႅမ်ႉလိူဝ်ၵဝ်ႇၼႆသေ ႁႂ်ႈႁၢၼ်ႉတၢင်ႉၶၢႆ ဢၼ်မီးႁိမ်းႁွမ်းၼၼ်ႉ ၶၢႆႉဢွၵ်ႇ ၼႂ်းၶၢဝ်းတၢင်း 1 လိူၼ် ႁႂ်ႈယဝ်ႉတူဝ်ႈ ဝႃႈၼႆၶႃႈဢေႃႈ။ ႁၢၼ်ႉတၢင်ႉၶၢႆႁိမ်းႁွမ်းၼၼ်ႉ မီးဝႆႉ 200 ပၢႆ ပဵၼ်ႁၢၼ်ႉတၢင်ႉၶၢႆ မိူၼ်ၼင်ႇ ႁၢၼ်ႉၶၢႆၶဝ်ႈမုၼ်း တၢင်းၵိၼ်တၢင်းယႅမ်ႉ၊ ႁၢၼ်ႉၶၢႆၶိူင်ႈၶွမ်ႇပိဝ်ႇတႃႇ၊ ႁၢၼ်ႉၶၢႆၶိူင်ႈထႅမ်လူတ်ႉၶိူင်ႈလႄႈ လူတ်ႉၵႃးလၢႆလၢႆသႅၼ်း ဢိၵ်ႇပႃး ႁၢၼ်ႉႁၢင်ႈၶိူင်ႈ ၸဵမ်ၸိူဝ်းၼႆႉ။ ႁွင်ႈၶၢတ်ႈတီႈထႅဝ်ၼၼ်ႉ ၵမ်ႈၼမ်ပဵၼ်ၵူၼ်းႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈၶဝ် ၶၢတ်ႈယူႇသဝ်းဝႆႉၼႆၶႃႈဢေႃႈ။ ယၢမ်းလဵဝ် ႁွင်ႈၵၢၼ်ၾၢႆႇလဵၼ်ႈႁႅင်း တႂ်ႈသိုၵ်းမၢၼ်ႈ ဢွၵ်ႇလိၵ်ႈသင်ႇ ႁႂ်ႈၶၢႆႉဢွၵ်ႇပၼ် ၼႂ်းၶၢဝ်းတၢင်း 1 လိူၼ် ႁႂ်ႈယဝ်ႉတူဝ်ႈၼႆလႄႈ ပဵၼ်ဢၼ်ယၢပ်ႇၽိုတ်ႇဝႆႉၼႆ ၼၢင်းယိင်းၵေႃႉၼိုင်ႈ ဢၼ်ၶၢတ်ႈႁွင်ႈယူႇသဝ်းတီႈႁိမ်းၼၼ်ႉ လၢတ်ႈၼင်ႇၼႆၶႃႈ။ ယၢမ်းလဵဝ် တီႈဝဵင်းလူင်တူၼ်ႈတီးၼႆႉ မီးၵူၼ်းယူႇသဝ်းၵိုၼ်းၶွၼ်ႈ ၵူၼ်းပၢႆႈၽေးသိုၵ်း တီႈလႅၼ်လိၼ်တႆးယၢင်းလႅင် မႃးၶၢတ်ႈယူႇသဝ်းဝႆႉ တင်းၼမ်တင်းလၢႆၼႆၶႃႈ။ သိုၵ်းမၢၼ်ႈတင်းမိူင်းၶႄႇ တေယုၵ်ႉမုၼ်း AI သေ ႁူမ်ႈၵၼ်ႁဵတ်းၵၢၼ်။ တွၵ်ႇတႃႇ ဢွင်ႇသီႇယႃႉ ၵႅမ်ၽွင်းလူင် ႁွင်ႈၵၢၼ်ၾၢႆႇပၢႆးသၢႆႈလႄႈ IT မိူင်းႁူမ်ႈတုမ်မၢၼ်ႈ တႂ်ႈသိုၵ်းမၢၼ်ႈယိုတ်းမိူင်း ၵႂႃႇႁူပ်ႉထူပ်းတင်း ၽူႈၼမ်းၼႂ်းပႃႇတီႇၶွမ်ႇမိဝ်ႇၼိတ်ႉမိူင်းၶႄႇ Communist Party of China CPC တီႈဝဵင်းၼၢင်းၼိင်း မိူင်းၶႄႇ ဢုပ်ႇဢူဝ်းၵၼ် တႃႇၸႂ်ႉတိုဝ်း AI ႁႂ်ႈၶိုတ်းၸၼ်ႉမိူၼ်ၵူႈၸိုင်ႈမိူင်း ဝႃႈၼႆၶႃႈ။ ၸုမ်းၵႅမ်ၽွင်းလူင်ၾၢႆႇ IT မိူင်းမၢၼ်ႈၼႆႉ ၵႂႃႇႁူပ်ႉထူပ်း ၽူႈမီးပုၼ်ႈၽွၼ်း CPC တီႈမိူင်းၶႄႇ မိူဝ်ႈပူၼ်ႉမႃး ဝၼ်းထီႉ 5 လိူၼ်ၼႆႉ။ တီႈပၢင်ႁူပ်ႉထူပ်းၼၼ်ႉ မီႇသတႃႇ ၶျႅၼ်ႇၸႅၼ်ႇ လၢတ်ႈဝႃႈ ၵၢၼ်ၸႂ်ႉတိုဝ်း AI ၼႆႉ ပဵၼ်ငဝ်ႈငႃႇလူင် တႃႇၸိုင်ႈမိူင်း ဢႃႇသီႇယၼ်ႇယဝ်ႉလႄႈ ၼင်ႇႁိုဝ်တေၸႂ်ႉ AI ႁဵတ်းပဵၼ်ၶိူင်ႈမိုဝ်း တႃႇၸႂ်ႉတိုဝ်းလႆႈၼႂ်းၵၢၼ်ၼၼ်ႉ တေလႆႈယုၵ်ႉမုၼ်းၼမ်ႉၵတ်ႉၵႂႃႇထႅင်ႈတင်းၼမ်။ မိူင်းၶႄႇတင်းမိူင်းမၢၼ်ႈၼႆႉ ပဵၼ်မိူင်းတိတ်းၸပ်းၵၼ်လႄႈ ၼင်ႇႁိုဝ်တင်းသွင်မိူင်း တေမီးလွင်ႈၸမ်ၸႂ်ၵၼ်သေ ႁဵတ်းသၢင်ႈၵၢၼ်လွင်ႈယႂ်ႇၵႂႃႇၸွမ်းၵၼ်လႆႈၶိုၵ်ႉလိုၵ်ႉၼၼ်ႉၵေႃႈ လူဝ်ႇႁူမ်ႈၵၼ်ၸႂ်ႉတိုဝ်း AI ၵႂႃႇ ဝႃႈၼႆၶႃႈဢေႃႈ။ ၵႅမ်ၽွင်းလူင် တူဝ်တႅၼ်းမိူင်းမၢၼ်ႈၵေႃႈ ဢုပ်ႇဢူဝ်းဝႃႈ တႃႇႁူမ်ႈမိုဝ်းတင်းမိူင်းၶႄႇသေ ၸႂ်ႉတိုဝ်း AI ၵႂႃႇလႆႈလီၼၼ်ႉၵေႃႈ ၶတ်းၸႂ်ႁဵတ်းသၢင်ႈတမ်းဝၢင်း တိုတ်ႉၸၼ်မူႇပိူင် ၵၢၼ်ၸႂ်ႉတိုဝ်းၺၢၼ်ႇပွမ် ၸၼ်ႉၸိူဝ်ႉၸၢတ်ႈ AI ယဝ်ႉလီငၢမ်း။ ထႅင်ႈဢမ်ႇႁိုင်ၵေႃႈ မီးၽႅၼ်ၵၢၼ်တေမၵ်းမၼ်ႈၸႂ်ႉတိုဝ်းၵႂႃႇ ပဵၼ်တၢင်းၵၢၼ်ယဝ်ႉ ဝႃႈၼႆၶႃႈ။ ၼင်ႇႁိုဝ်မိူင်းမၢၼ်ႈမိူင်းၶႄႇ တေမီးလွင်ႈၸမ်ၸႂ်ၵၼ်သေ သိုပ်ႇႁဵတ်းသၢင်ႈၼႃႈၵၢၼ်ၸွမ်းၵၼ်လႆႈၶၢဝ်းႁိုင်ၼၼ်ႉ တီႈၶူင်းၵၢၼ်လူင်သဵၼ်ႈတၢင်းႁွပ်ႈလူၵ်ႈ ဢၼ်ၸႂ်ႉတိုဝ်းတီႇၸီႇတႄႇသေ ၶိုင်ပွင်ယူႇၼၼ်ႉၵေႃႈ တေဢဝ် AI သႂ်ႇပႃးႁဵတ်းသၢင်ႈၵႂႃႇၸွမ်းထႅင်ႈ ဝႃႈၼႆၶႃႈဢေႃႈ။ မၢၵ်ႇမႅင်းၶိူင်ႈၵွင်ႈလူင် ၵိုတ်းၶမ်ၼႂ်းသူၼ်ႁႆႈ ၸဝ်ႈသူၼ်ယၢပ်ႇၽိုတ်ႇတႃႇၶဝ်ႈသူၼ်။ မၢၵ်ႇမႅင်းၾင်လိၼ် မၢၵ်ႇၶိူင်ႈၵွင်ႈလူင် ၵိုတ်းၶမ်ဝႆႉၼႂ်းသူၼ်ၼႂ်းႁႆႈ တီႈဢိူင်ႇၼွင်ပိင်ႇ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ၸဝ်ႈသူၼ်ထူပ်းတၢင်းယၢပ်ႇၽိုတ်ႇ လႆႈမႆႈၸႂ်လွင်ႈႁူမ်ႇလူမ်ႈဝႆႉ ဝႃႈၼႆၶႃႈ။ ၼႂ်းၵၢင်ပီ 2025 ၼႆႉ သိုၵ်းမၢၼ်ႈယိုတ်းမိူင်း တင်းၸုမ်းႁူမ်ႈႁွမ်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ် ၼႂ်းဢိူင်ႇၼွင်ပိင်ႇလႄႈ သဵၼ်ႈတၢင်းၶဝ်ႈဝဵင်းၵျွၵ်ႉမႄး။ ယၢမ်းလဵဝ် သဵင်ၵွင်ႈယဵၼ်ၵႂႃႇယဝ်ႉသေတႃႉ မၢၵ်ႇမႅင်းၶိူင်ႈၵွင်ႈလူင် တိုၵ်ႉၶမ်ဝႆႉ ၼႂ်းႁႆႈၼႂ်းသူၼ်တင်းၼမ်။ ၸဝ်ႈသူၼ်ၼႂ်းဢိူင်ႇၼွင်ပိင်ႇ ၵေႃႉၼိုင်ႈလၢတ်ႈဝႃႈ ပူၼ်ႉမႃးလၢႆဝၼ်းၼႆႉ ထူပ်းႁၼ်မၢၵ်ႇၵွင်ႈလူင်သွင်လုၵ်ႈလႄႈ မၢၵ်ႇမႅင်းၾင်လိၼ် ၼႂ်းသူၼ်ၶဝ်ႈၵၢပ်ႇတင်းသူၼ်ဢွႆႈ လႆႈမႆႈၸႂ်လွင်ႈႁူမ်ႇလူမ်ႈတႄႉတႄႉ ဝႃႈၼႆၶႃႈ။ ဝၢႆးၼၼ်ႉ ၽူႈမီးပုၼ်ႈၽွၼ်းၶဝ် မႃးၽဵဝ်ႈၵဵပ်းဢဝ်ၵႂႃႇသေတႃႉ တႃႇတေၵႂႃႇသူၼ် ၼႂ်းႁႆႈၼႂ်းသူၼ်ၼၼ်ႉ လႆႈမႆႈၸႂ်ႁႅင်း။ တႃႇတေႁွင်ႉတၢင်ႇၵေႃႉ ၵႂႃႇႁဵတ်းႁႆႈႁဵတ်းသူၼ်ၵေႃႈ ဢမ်ႇႁတ်းႁွင်ႉ ယွၼ်ႉပိူဝ်ႈႁိမ်းလႂ်မီးမၢၵ်ႇမႅင်းၾင်လိၼ်ဝႆႉ ဢမ်ႇႁူႉၸွမ်း။ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈၵေႃႈ လၢတ်ႈၼင်ႇၼႆၶႃႈ။ မိူဝ်ႈႁူဝ်လိူၼ်ဢွၵ်ႇထူဝ်ႇပႃႇပူၼ်ႉမႃးၼၼ်ႉ ၼၢင်းယိင်းဢႃႇယု 40 ပီ ၵူၼ်းဝၢၼ်ႈၼွင်ပဵတ်း ၵႂႃႇယဵပ်ႇၺႃးမၢၵ်ႇၾင်လိၼ် ႁိမ်းႁူဝ်ႉသေ တိၼ်ပုတ်း မၢတ်ႇၸဵပ်းႁၢဝ်ႈႁႅင်း။ ဝၢႆးလင်ပၢင်တိုၵ်းယဵၼ် ၼႂ်းဢိူင်ႇၼွင်ပိင်ႇၼႆႉ ၵူၼ်းမိူင်းယဵပ်ႇၺႃးမၢၵ်ႇသေ လူႉတၢႆသီႇၵေႃႉ မၢတ်ႇၸဵပ်းထႅင်ႈ ဢမ်ႇယွမ်းသီႇၵေႃႉ ႁဵတ်းႁႂ်ႈၵူၼ်းမိူင်း ဢမ်ႇမီးလွင်ႈႁူမ်ႇလူမ်ႈ တႃႇတေၵႂႃႇႁဵတ်းႁႆႈႁဵတ်းသူၼ် ႁႃၵိၼ်လဵင်ႉတွင်ႉ ဝႃႈၼႆၶႃႈဢေႃႈ။ 10 တီႇသႅမ်ႇပႃႇ ဝၼ်းသုၼ်ႇလႆႈၵူၼ်းလုမ်ႈၾႃႉ။ ဝၼ်းထီႉ 10 လိူၼ်တီႇသႅမ်ႇပႃႇၼႆႉ ပဵၼ်ဝၼ်းသုၼ်ႇလႆႈၵူၼ်း ၵူႈၸၢတ်ႈၸိုင်ႈၼႂ်းလုမ်ႈၾႃႉ International Human Rights Day ပဵၼ်ဝၼ်းဢၼ်ပၢင်ၵုမ်လူင် ၵူႈလွင်ႈလွင်ႈ ၸၢတ်ႈၸိုင်ႈလုမ်ႈၾႃႉ ပိုၼ်ၽၢဝ်ႇ Universal Declaration of Human Rights ဝႃႈ ၵူၼ်းၵူႈၵေႃႉလႄႈ ၵူႈၸိူဝ်ႉၸၢတ်ႈ ၵူႈၸၢဝ်းၶိူဝ်း ၼႂ်းလုမ်ႈၾႃႉၼႆႉ မီးလၵ်းၸဵင်ဢၼ်ဝႃႈ မီးသုၼ်ႇလႆႈၽဵင်ႇပဵင်းၵၼ်ၵူႈၵေႃႉ။ ၶေႃႈပိုၼ်ၽၢဝ်ႇသုၼ်ႇလႆႈၵူၼ်း UDHR ဢၼ်ပိုၼ်ၽၢဝ်ႇဢွၵ်ႇ ဢၼ်ပိုၼ်ၽၢဝ်ႇၵႂႃႇ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 12 ပီ 1948 ၼၼ်ႉ ပႃးဝႆႉ 30 ၶေႃႈ။ ၵူႈၸိုင်ႈမိူင်း လုၵ်ႈၸုမ်းၸၢတ်ႈၸိုင်ႈလုမ်ႈၾႃႉ လူင်းလၢႆးမိုဝ်းဝႆႉယဝ်ႉလႄႈ တၵ်းတေလႆႈႁဵတ်းၸွမ်း။ ယင်းၸႂ်ႉႁႂ်ႈလူင်ပွင်ၸိုင်ႈ ၸိုင်ႈမိူင်းၵဵဝ်ႇၶွင်ႈ သင်ႇႁႂ်ႈၾၢႆႇပၢႆးပိင်ႇၺႃႇၸိုင်ႈမိူင်း ဢဝ်သႂ်ႇၼႂ်းလၵ်းသုတ်ႇသေ ပူင်သွၼ်ပႃးၼႂ်းႁူင်းႁဵၼ်းလူးၵွၼ်ႇၼႆၶႃႈ။ ၼႂ်း 30 ၶေႃႈၼၼ်ႉ ၸဵမ်မိူဝ်ႈၵိူတ်ႇမႃး ၵူၼ်းႁဝ်းပႃးမႃးသုၼ်ႇလႆႈလႄႈ ၵုင်ႇသိၵ်ႉၶႃႇဢၼ်ၽဵင်ႇပဵင်း။ ၵူၼ်းၵူႈၵေႃႉ ၸဵမ်ယိင်းၸၢႆး ၵူႈသီၽိဝ် ၵူႈငႅင်ႈ ၵူႈၽႃႇသႃႇၵိူဝ်းယမ် မီးလွင်ႈၽဵင်ႇပဵင်းၵၼ်မူတ်း။ ၵူႈၵေႃႉတၵ်းလႆႈမီးသုၼ်ႇလႆႈ မီးသၢႆၸႂ် လွင်ႈႁူမ်ႇလူမ်ႈၽဵင်ႇပဵင်းၵၼ်။ ၽႂ်ၵေႃႉလႂ် တၵ်းတေဢမ်ႇလႆႈတူၵ်းပဵၼ်ၶႃႈလိပ်းၽႂ်။ ၽႂ်ၵေႃႉလႂ် တၵ်းတေဢမ်ႇလႆႈတဵၵ်းငႅၼ်းပေႉၵိၼ်ၵၼ်။ တီႈၼႂ်းၶႂၢင်ႇတြႃးၵေႃႈ ၵူႈၵေႃႉတၵ်းလႆႈထုၵ်ႇၵပ်းသိုပ်ႇသိုဝ်ႇသၢၼ် ၼင်ႇၵူၼ်းၵေႃႉၼိုင်ႈ။ တီႈၶႂၢင်ႇတြႃးၼၼ်ႉ ၵူႈၵေႃႉတၵ်းလႆႈၽဵင်ႇပဵင်းၵၼ် ၼႂ်းၸၼ်ႉထၢၼ်ႈၵူၼ်းၵေႃႉၼိုင်ႈ တေဢမ်ႇလႆႈၸႅၵ်ႇၼႃႈဝႆႉလင်။ သင်ၸိူဝ်ႉထုၵ်ႇပူၼ်ႉပႅၼ်သုၼ်ႇလႆႈၵူၼ်းၸိုင် ၵေႃႉထုၵ်ႇပူၼ်ႉပႅၼ်ၼၼ်ႉ မီးသုၼ်ႇလႆႈတၢင်းၸွႆႈထႅမ် တၢင်းပၵ်းပိူင်မၢႆမီႈ။ တၵ်းတေဢမ်ႇလႆႈတီႉၺွပ်းၵၼ် လူၺ်ႈဢမ်ႇမီးပၵ်းပိူင်။ တၵ်းတေဢမ်ႇလႆႈလိုပ်ႈၵၼ် ဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်း။ ၵူႈၵေႃႉမီးသုၼ်ႇလႆႈႁပ်ႉလွင်ႈတတ်းသိၼ်တြႃးၽဵင်ႇပဵင်း။ တၵ်းတေလႆႈပဵၼ်ၶႂၢင်ႇတြႃး ဢၼ်ၵူႈၵေႃႉၶဝ်ႈႁူမ်ႈထွမ်ႇၸွမ်းလႆႈ တေလႆႈပူင်ႇသႂ်လူင်ႉလႅင်းၽဵင်ႇပဵင်း။ ၵႃႈပႆႇမီးလၵ်းထၢၼ်သၢၵ်ႈသေႇ ဢၼ်ၵႅၼ်ႇၶႅင်ၼႅၼ်ႈၼႃဝႃႈ မီးတၢင်းၽိတ်းၼႆႉ ၵူၼ်းၵေႃႉၼၼ်ႉ တိုၼ်းဢမ်ႇမီးတၢင်းၽိတ်း။ တေဢမ်ႇလႆႈၶဝ်ႈႁိူၼ်းယေးပိူၼ်ႈ၊ ဢမ်ႇလႆႈယႃႉတူၺ်းလိၵ်ႈပိူၼ်ႈ လူၺ်ႈယိူင်းဢၢၼ်းဢၼ်ဢမ်ႇလီ။ ၵူၼ်းၵူႈၵေႃႉ ၵႂႃႇမႃးႁႃၵိၼ်လႆႈ လွတ်ႈလွတ်ႈလႅဝ်းလႅဝ်း ၼႂ်းဝၢၼ်ႈၵိူတ်ႇမိူင်းၼွၼ်းၸဝ်ႈၵဝ်ႇၼၼ်ႉ။ သင်ၸိူဝ်ႉထုၵ်ႇပၼ်တူတ်ႈတၢမ်ႇ လူၺ်ႈဢမ်ႇၽဵင်ႇပဵင်းပဵၼ်ထမ်းၸိုင် မီးသုၼ်ႇလႆႈယွၼ်းပိုင်ႈႁူမ်ႈ ယူႇသဝ်းၼႂ်းတၢင်ႇၸိုင်ႈမိူင်း။ ၵူၼ်းၵူႈၵေႃႉ မီးသုၼ်ႇလႆႈပဵၼ်ၵူၼ်းၵိုၵ်းမိူင်း မိူင်းလႂ်မိူင်းၼိုင်ႈ။ ပေႃးမီးၵၢင်ၸႂ်ၶႂ်ႈႁပ်ႉပဵၼ်ၵူၼ်းတၢင်ႇမိူင်းၸိုင် မီးသုၼ်ႇႁပ်ႉလႆႈ။ ၵူႈၵေႃႉ ယိင်းၸၢႆး ၸိူဝ်းဢႃႇယုၶွပ်ႈတဵမ်သႅၼ်းပၢၼ်ယဝ်ႉၼၼ်ႉ မီးသုၼ်ႇလႆႈတႄႇတင်ႈၼႃႈႁေႃတေႃႁိူၼ်းႁင်းၵူၺ်း လူၺ်ႈၵၢင်ၸႂ်ၸဝ်ႈၵဝ်ႇ။ ၵူႈၵေႃႉ မီးသုၼ်ႇလႆႈမီးၶူဝ်းၶွင်ပဵၼ်ၶွင်ၸဝ်ႈၵဝ်ႇ။ ၵူႈၵေႃႉ မီးသုၼ်ႇလႆႈၼပ်ႉယမ်ၽႃႇသႃႇသႃႇသၼႃႇ ဢၼ်ၸဝ်ႈၵဝ်ႇလႆႈၸႂ်။ သင်ၶႂ်ႈလႅၵ်ႈၽႃႇသႃႇသႃႇသၼႃႇၵေႃႈ လႅၵ်ႈလႆႈလွတ်ႈလွတ်ႈလႅဝ်းလႅဝ်း။ ၵူႈၵေႃႉ မီးသုၼ်ႇလႆႈပိုတ်ႇလၢတ်ႈလွတ်ႈလႅဝ်း၊ မီးသုၼ်ႇလႆႈၶဝ်ႈႁူမ်ႈၼႂ်းမူႇၼႂ်းၸုမ်း ဢၼ်ၶွတ်ႇၽွတ်ႈဝႆႉလူၺ်ႈလွင်ႈငမ်းယဵၼ်။ ၵူႈၵေႃႉ မီးသုၼ်ႇလႆႈႁပ်ႉပူၺ်ႈ လွင်ႈၵမ်ႉႁွင်းပၢႆးတူင်ႇဝူင်း။ ၵူၼ်းၵူႈၵေႃႉ မီးသုၼ်ႇလႆႈတွတ်ႈၶႅပ်းၵၢင်ၸႂ် လိူၵ်ႈလူင်ပွင်ၸိုင်ႈ ၸိုင်ႈမိူင်းၸဝ်ႈၵဝ်ႇ။ ၵူၼ်းၵူႈၵေႃႉ မီးသုၼ်ႇလႆႈၶဝ်ႈႁဵတ်းၵၢၼ်၊ မီးသုၼ်ႇလႆႈငိုၼ်းလိူၼ်တီႈမူႇၸုမ်း ဢၼ်ၸႂ်ႉႁႅင်းၵၢၼ်။ ၵူၼ်းၵူႈၵေႃႉ မီးသုၼ်ႇလႆႈလိုဝ်ႈၵၢၼ်။ ၵူၼ်းၵူႈၵေႃႉ မီးသုၼ်ႇလႆႈယူႇသဝ်းၼႂ်းတူင်ႇဝူင်းၵူၼ်းလႄႈ မီးသုၼ်ႇလႆႈယူတ်းယႃတူဝ်။ ၵူၼ်းၵူႈၵေႃႉ မီးသုၼ်ႇလႆႈႁဵၼ်းလိၵ်ႈလၢႆး၊ မီးသုၼ်ႇလႆႈႁဵၼ်းလိၵ်ႈၾရီး ၼႂ်းၸၼ်ႉငဝ်ႈ။ ၵူၼ်းၵူႈၵေႃႉ မီးသုၼ်ႇလႆႈၶဝ်ႈႁူမ်ႈၼႂ်းၾိင်ႈငႄႈၾိင်ႈထုင်း ၼႂ်းတူင်ႇဝူင်းလႄႈ ႁိမ်းႁွမ်းၸဝ်ႈၵဝ်ႇယူႇသဝ်း။ ၵူၼ်းၵူႈၵေႃႉ တၵ်းလႆႈၼပ်ႉယမ်သုၼ်ႇလႆႈသုၼ်ႇပဵၼ် ဢၼ်ပႃးၼႂ်းၽိုၼ်လိၵ်ႈၼႆႉ။ ၵူၼ်းၵူႈၵေႃႉ တၵ်းလႆႈၼပ်ႉယမ်သုၼ်ႇလႆႈၵူၼ်းတၢင်ႇၵေႃႉ။ ၽႂ်တၵ်းတေဢမ်ႇလႆႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ဢၼ်ပႃးတီႈၼႂ်းၽိုၼ်လိၵ်ႈၼႆႉ ၼႆၶႃႈဢေႃႈ။ တွၼ်ႈတႃႇပီ 2025 ၼႆႉသမ်ႉ ၸုမ်းသုၼ်ႇလႆႈၵူၼ်း ၸၢတ်ႈၸိုင်ႈလုမ်ႈၾႃႉ ဢွၵ်ႇဝႆႉၶေႃႈယၢၼ်ႇၸႂ်ယိူင်းဢၢၼ်းဝႆႉတႄႉဝႃႈ Human rights are our everyday essentials. သုၼ်ႇလႆႈၵူၼ်းၼႆႉ ပဵၼ်ဢၼ်လမ်ႇလွင်ႈတႃႇႁဝ်းၵူႈဝၼ်းၼႆၶႃႈဢေႃႈ။ မၢႆတွင်းဝၼ်းသုၼ်ႇလႆႈၵူၼ်းလုမ်ႈၾႃႉ တွၼ်ႈတႃႇဝၼ်းမိူဝ်ႈၼႆႉသေ UNOCHA ႁွင်ႈၵၢၼ်လူင်ၶွမ်ႇမသျိၼ်ႇသုၼ်ႇလႆႈၵူၼ်း ၸၢတ်ႈၸိုင်ႈလုမ်ႈၾႃႉ ဢွၵ်ႇဝႆႉၶေႃႈယၢၼ်ႇၸႂ် တႃႇတူင်ႉၼိုင်ၼႂ်းဝၼ်းသုၼ်ႇလႆႈၵူၼ်းပီၼႆႉဝႃႈ သုၼ်ႇလႆႈၵူၼ်းၼႆႉ ပဵၼ်လွင်ႈလီ လမ်ႇလွင်ႈလႄႈ လွင်ႈဢွင်ႇမၢၼ် ဝႃႈၼႆဝႆႉၶႃႈဢေႃႈ။ ပွင်ႇဝႃႈတႄႉၵေႃႈ သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ ပဵၼ်လွင်ႈလီ positive။ သုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ဝႃႈၼႆႉ မၼ်းၵႅတ်ႇၶႄႁႄႉၵင်ႈပၼ်ၵူၺ်းဢမ်ႇၸႂ်ႈ။ တီႈဢၼ်မီးသုၼ်ႇလႆႈၵူၼ်းၼၼ်ႉ တိုၼ်းမီးလွင်ႈမူၼ်ႈသိူဝ်းလႄႈ လွင်ႈႁူမ်ႇလူမ်ႈပၼ် ၼႂ်းၸၢတ်ႈပၢၼ်ၵူႈဝၼ်းဝၼ်း။ သုၼ်ႇလႆႈၵူၼ်းၼႆႉ ပဵၼ်ဢၼ်တႄႉမီးတႄႉ တႃႇၵူၼ်းႁဝ်းယူႇသဝ်းၵႂႃႇဝၼ်းလႂ်ဝၼ်းၼၼ်ႉ။ သုၼ်ႇလႆႈၵူၼ်းၼႆႉ ဢမ်ႇၸၢင်ႈယိပ်းၼႄၵၼ်သေတႃႉၵေႃႈ ၼႂ်းတၢင်းၵိၼ်ဢၼ်ႁဝ်းၵိၼ်ၵေႃႈလီ၊ ၼႂ်းလူမ်းဢၼ်ႁဝ်းထူၺ်ႈၸႂ်၊ ၼႂ်းၶေႃႈၵႂၢမ်းဢၼ်ႁဝ်းလၢတ်ႈ၊ တိုဝ်ႉတၢင်းဢၼ်ႁဝ်းၸွမ်းႁႃၸွမ်းႁဵတ်းယူႇၸိူဝ်းၼႆႉၵေႃႈမီး။ သုၼ်ႇလႆႈၵူၼ်းဢၼ်တႄႉမၼ်းၼႆႉ ၸၢင်ႈႁဵတ်းႁႂ်ႈႁဝ်းလွတ်ႈၽေးထႅင်ႈလူးၵွၼ်ႇ ဝႃႈၼႆၶႃႈဢေႃႈ။ သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ လမ်ႇလွင်ႈဢမ်ႇမီးဢမ်ႇပဵၼ် essential။ သုၼ်ႇလႆႈၵူၼ်းၼႆႉ ပဵၼ်ၶူဝ်းတွၼ်ႈဢၼ်လီသုတ်း တွၼ်ႈတႃႇၵူၼ်းၼႂ်းလုမ်ႈၾႃႉ ၸႅၵ်ႇၽႄမႅင်ႇၵၼ်။ မၼ်းသၢင်ႈႁႂ်ႈမီးလွင်ႈၽွမ်ႉႁူမ်ႈ၊ မၼ်းၵေႃႇၵၢႆႇၵပ်းသၢၼ်ပၼ်လွင်ႈပႅၵ်ႇပိူင်ႈၸၢဝ်းၶိူဝ်း၊ လွင်ႈလၢၵ်ႇလၢႆးယိင်းၸၢႆးလႄႈ လွင်ႈယုမ်ႇယမ်ၵိူဝ်းလီ ႁႂ်ႈၸၢင်ႈယူႇၸွမ်းၵၼ်လႆႈၵတ်းၵတ်းယဵၼ်ယဵၼ်။ ၼႂ်းလုမ်ႈၾႃႉလူင်ၼႆႉ ဢၼ်လႂ်ၵေႃႈဢမ်ႇမၼ်ႈၵိုမ်း၊ ၵူၺ်းၵႃႈ သုၼ်ႇလႆႈၵူၼ်းၼႆႉၵူၺ်း တေႁဵတ်းႁႂ်ႈလွင်ႈႁဵတ်းသၢင်ႈ ပဵၼ်ဢၼ်လီသေ ၵိုၵ်းပိုၼ်းဝႆႉ။ သုၼ်ႇလႆႈၵူၼ်းၼႆႉ ပဵၼ်ဢၼ်လမ်ႇလွင်ႈ တႃႇႁူတ်းၶႄ လွင်ႈလိူတ်ႇမႆႈ သုၵ်ႉယုင်ႈဢူၼ်ၵဝ်း ၼႂ်းမုၵ်ႉမူႇၽုင်ၵူၼ်းၼႆၶႃႈဢေႃႈ။ သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ ပဵၼ်လွင်ႈဢွင်ႇမၢၼ်။ သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ တူဝ်ႁဝ်းတၵ်းတေလႆႈတႄႇၸႂ်ႉ ၼႂ်းၸၢတ်ႈပၢၼ်ဢၼ်ႁဝ်းတႄႇႁဵတ်း လဵၵ်ႉလဵၵ်ႉၼွႆႉၼွႆႉၵူႈဝၼ်း၊ မိူၼ်ၼင်ႇ တေလႆႈၵပ်းသိုပ်ႇလၢတ်ႈတေႃႇၵၼ် လူၺ်ႈမီးလွင်ႈၼပ်ႉယမ်။ ဢၼ်တေပဵၼ်လွင်ႈဢမ်ႇၽဵင်ႇပဵင်းၼၼ်ႉ ႁဝ်းတေဢမ်ႇလႆႈလၢတ်ႈ။ ၵႆႉထွမ်ႇပၼ်သဵင်ၵူၼ်းၸိူဝ်းထုၵ်ႇပွႆႇမၢင်ဝၢင်းႁဵဝ်ႇ။ သုၼ်ႇလႆႈၵူၼ်းၼႆႉ သၢင်ႈပၼ်ပႃးၾိင်ႈၵူၼ်း လွင်ႈၽဵင်ႇပဵင်းလႄႈ ၵုင်ႇသိၵ်ႈၶႃႇၵူၼ်းထႅင်ႈလူးၵွၼ်ႇ။ တႃႇသုၼ်ႇလႆႈၵူၼ်းထၢင်ႇႁၢင်ႈၼၼ်ႉ မၼ်းတေဢိင်ၼိူဝ်လွင်ႈႁူမ်ႇလူမ်ႈၵၼ်ႁဵတ်းသၢင်ႈ၊ လွင်ႈႁူမ်ႈၵၼ်ႁဵတ်းသၢင်ႈ တူင်ႇဝူင်းၵူၼ်း တူင်ႉၼိုင်ႁူမ်ႈၵၼ် ၽွင်းလွင်ႈတုၵ်းယွၼ်း လွင်ႈၽဵင်ႇပဵင်းလႄႈ လွင်ႈပဵၼ်ထမ်း ဝႃႈၼႆၶႃႈဢေႃႈ။ ၼႆႉၵေႃႈ ၵဵဝ်ႇလူၺ်ႈ ဝၼ်းထီႉ 10 လိူၼ်တီႇသႅမ်ႇပႃႇ ဝၼ်းသုၼ်ႇလႆႈၵူၼ်းၼႂ်းလုမ်ႈၾႃႉၼႆၶႃႈၼေႃႈ ဝႃႈ ၼႂ်းၼၼ်ႉမီးၶေႃႈသင်ႇလၢႆလၢႆ 30 ၶေႃႈပဵၼ်သင် လႄႈ ပီၼႆႉမီးၶေႃႈယၢၼ်ႇၸႂ်ယိူင်းဢၢၼ်းၸိူင်ႉၼင်ႇႁိုဝ်ၼႆၶႃႈၼေႃႈ ၵေႃႈလႆႈဢဝ်မႃး ပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈ ႁပ်ႉႁူႉငိၼ်းထွမ်ႇၵႂႃႇၸွမ်းၵၼ် တီႈၼႂ်းဝၼ်းမိူဝ်ႈၼႆႉ လႄႈ ၶၢဝ်ႇငၢဝ်းၼႂ်းမိူင်းႁဝ်းၶႃႈ ဢိတ်းဢွတ်းၼႆၶႃႈၼေႃႈ ဢဝ်မႃးၽၢၵ်ႇတွၼ်ႈထိုင်ၵၼ်ၵႂႃႇ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၼႆၶႃႈဢေႃႈ။ သင်ဝႃႈမႃးတူၵ်းလိုၼ်း ဢမ်ႇတၼ်းငိၼ်းၼႆၸိုင် ထွမ်ႇၶိုၼ်းလႆႈထႅင်ႈၵမ်းၼိုင်ႈၶႃႈ။ ဢမ်ႇၼၼ် သင်ၶႂ်ႈပႂ်ႉပၼ်ႁႅင်းၶၢဝ်ႇၼႆၸိုင် ယင်းမီးလၢႆးၵၢၼ်မႃးထႅင်ႈယူႇ တၢင်းၽၢႆႇလင်ၼႆၶႃႈၼေႃႈ ပႂ်ႉပၼ်ႁႅင်းလႆႈထႅင်ႈမိူၼ်ၵၼ်ၼႆၶႃႈ။ ပုၼ်ႈတႃႇယိင်းငိုၼ်းႁွမ်တႄႉၵေႃႈ မိူဝ်ႈၼႆႉမီးၼင်ႇၼႆသေ ၸင်ႇၵွႆႈၶိုၼ်းမႃးထူပ်းၵၼ် ၼႂ်းဝၼ်းသုၵ်းၶႃႈ။ မိူဝ်ႈၽုၵ်ႈတႄႉၵေႃႈ တေပဵၼ်ပီႈၸၢႆးသႂ်ၸိုၼ်ႈမိူင်း ဢွၵ်ႇလၢႆးၵၢၼ်တွၼ်ႈၵၢင်ၼႂ်ၼႆၶႃႈဢေႃႈ။ လႄႈ ယိင်းငိုၼ်းႁွမ်ၵေႃႈ တေမႃးတွၼ်ႈၵၢင်ဝၼ်းၼႆၶႃႈၼေႃႈ။ ႁူပ်ႉထူပ်းၵၼ် မိူဝ်ႈၽုၵ်ႈၵၢင်ဝၼ်းၶႃႈၼေႃႈ။ ဢေႃႈၶႃႈ ယွၼ်းသူးပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ မၢၵ်ႇမႅင်းၾင်လိၼ် လႄႈ မၢၵ်ႇမိုဝ်ႉၸိုၼ်းယၢမ်း ဢၼ်ၵိုတ်းၸွမ်းပၢင်တိုၵ်းၼႆႉ ပဵၼ်ၽေးဢၼ်လွၵ်ႇငိုတ်ႈသၢႆၸႂ် ၵူၼ်းဝၢၼ်ႈၵူၼ်းမိူင်းတႄႉတႄႉ။ ဢၼ်ႁၢႆႉႁႅင်းတႄႉ ၸၢင်ႈႁဵတ်းႁႂ်ႈထိုင်တၢႆ၊ ဢမ်ႇတၢႆၵေႃႈ သုမ်းၶိူင်ႈဢၢင်ႇၵႃႇတူဝ်ၶိင်း ႁဵတ်းႁႂ်ႈပဵၼ်ၵူၼ်းဢမ်ႇၶႅင်ႁႅင်း၊ ႁဵတ်းႁႂ်ႈတုမ်ႉတိူဝ်ႉၵၢၼ်ယူႇသဝ်းၵိၼ်သၢင်ႈၵူၼ်း၊ တေဢမ်ႇၸၢင်ႈႁဵတ်းၵၢၼ်၊ ဢမ်ႇၸၢင်ႈမီးတိုဝ်ႉတၢင်းၶဝ်ႈႁဵတ်းသၢင်ႈလႆႈ ၼင်ႇၵၢင်ၸႂ်ၸဝ်ႈၵဝ်ႇၶႂ်ႈႁဵတ်း ၼႂ်းၵၢၼ်ၸွႆႈထႅမ်တူင်ႇဝူင်းၵူၼ်း၊ တေဢမ်ႇၸၢင်ႈတင်ႈၼႃႈႁေႃတေႃႇႁိူၼ်း၊ ဢမ်ႇၸၢင်ႈမီးလုၵ်ႈမီးလၢင်း၊ ဢမ်ႇၸၢင်ႈႁႃလဵင်ႉၼႃႈႁိူၼ်းတႃယေးလႆႈ။ ၵွပ်ႈၼႆလႄႈ ႁဝ်းၶႃႈထုၵ်ႇလီႁူမ်ႈၵၼ်တိုၵ်းသူၼ်းၵူၼ်းႁိမ်းႁွမ်း လႄႈ ၵူၼ်းဢၼ်ႁဝ်းႁူႉၸၵ်း ႁႂ်ႈဢွၼ်ၵၼ်ၾၢင်ႉၽေးမၢၵ်ႇမႅင်း လႄႈ မၢၵ်ႇမိုဝ်ႉၸိုၼ်းယၢမ်း ဢၼ်ၵိုတ်းၽွင်းပၢင်တိုၵ်းၼၼ်ႉသေ ၸွႆႈႁႂ်ႈလွတ်ႈၽေးတူဝ် လႄႈ ၽေးသၢႆၸႂ်သေၵမ်း။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။